မႄးၵုင်ႈ မႄးၵုင်ႈ သရႃႇဢူႇၶႃႈၼေႃႈ။ လေႃႇဢူႇငေႃႇ လုင်ႈ လုင်ႈ ပွင်ႇဝႃႈ လုင်း လုင်းၶႃႈၼေႃႈ။ လေႃႇဢူႇငေႃႇ လုင်ႈ။ ထေႃႇဢူႇငေႃႇ ထုင် ထေႃႇဢူႇငေႃႇ ထုင် ထုင်ၼႆႉၵေႃႈ ပွင်ႇဝႃႈ ထူင်ၶႃႈၼေႃႈ။ ၵေႃႇဢူႇငေႃႇ ၵုင်ႈ မႆႉထူဝ်း ၵုင်း။ ၵေႃႇဢူႇငေႃႇ ၵုင်ႈ မႆႉထူဝ်း ၵုင်း ၵုင်း ပွင်ႇဝႃႈ ၵုင်ႈၶႃႈၼေႃႈ။ သေႃႇဢူႇငေႃႇ သုင် သေႃႇဢူႇငေႃႇ သုင် သုင် ပွင်ႇဝႃႈ သုင်ၶႃႈၼေႃႈ။ ၾေႃႇဢူႇငေႃႇ ၾုင် ၾေႃႇဢူႇငေႃႇ ၾုင် ၾုင် ပွင်ႇဝႃႈ သုင် ပွင်ႇဝႃႈ ၾုင်ၶႃႈၼေႃႈ။ ၾေႃႇဢူႇငေႃႇ ၵေႃႈ ပွင်ႇဝႃႈ ၾုင်ၶႃႈၼေႃႈ။ ဢေႃႈၶႃႈ ၸိူင်ႉၼၼ်ၶႃႈၼေႃႈ။